ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၶိုၼ်ႈလွႆဢမ်ႇလူဝ်ႇမီးၶူဝ်းႁၢပ်ႇ ႁေႃးဝႆႉမိူဝ်ႈဝၼ်းထီႉ 12 လိူၼ်ဢေႃးၵၢတ်ႉ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆၵုတ်ႈ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတတူဝ်ၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆႁဝ်းဝူၼ်ႉဝႃႈပဵၼ်၊ ဢွၵ်ႇၼႆႁဝ်းဝူၼ်ႉဝႃႈလူႉ၊ ပွင်းၼႆႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆ၊ ႁႂ်ႈႁဝ်းမီးပိင်ႇၺႃႇ တၢင်းႁၼ်ဢၼ်မၢၼ်ႇမႅၼ်ႈ၊ ပိင်ႇၺႃႇတၢင်းဝူၼ်ႉဢၼ်မၢၼ်ႇမႅၼ်ႈ ၸွမ်းၼႆႉ။ ဢမ်ႇၸႂ်ႈဝႃႈႁႂ်ႈတူၺ်းလူမ်းတူၺ်းၸႂ် တေႃႇထိုင်ပေႃးသုတ်း ဢမ်ႇၸႂ်ႈ။ ဝူၼ်ႉထတ်းသၢင်တူၺ်းဢွၼ်တၢင်းၼၼ်ႉ။ ပေႃးဢမ်ႇၸႂ်ႈၼႆ ၸႂ်ႁဝ်းၼႆႉ မၼ်းၵႂႃႇၸွတ်ႇၵႂႃႇၸေး။ ၸင်ႇဝႃႈ ႁႂ်ႈမၼ်းတိုတ်ႉမႃးယူႇတီႈၼႆႈၼၼ်ႉၼႃႇ၊ ၼင်ႇလႄႈ မၼ်းပေႃးတေဢမ်ႇၽုင်ႇပိဝ် မႃးဝူၼ်ႉၶိုၼ်းတီႈၼႂ်းၵႃႇယၼႆႉဢေႃႈ၊ ၵႃႇယႃႇၵတႃႇသတိၼႆႉ ဝူၼ်ႉတူၺ်းၼႂ်းၵႃႇယ ၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဢၼ်မႃးမၼ်ႈၵိုမ်း ပဵၼ်ႁဝ်းမီးႁဝ်းၼၼ်ႉ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်း တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉ ဢႃႇယုဢသၢၵ်ႈ ၼမ်ၶိုၼ်ႈမႃးတိၵ်းတိၵ်း ၼမ်ၵၼ်မႃးတိၵ်းတိၵ်းၼႆၵေႃႈ ၵိူင်းမႃးယူႇတိၵ်းတိၵ်း ထဝ်ႈမႃးယူႇတိၵ်းတိၵ်းဢႃႈ၊ ဢသၢၵ်ႈယႂ်ႇ ဢသၢၵ်ႈၼမ်မႃးယူႇ ႁိုင်မႃးလႄႈ မၼ်းတေၼုမ်ႇမႃးတိၵ်းတိၵ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် လဵၵ်ႉလဵၵ်ႉ ယႂ်ႇယႂ်ႇ ထဝ်ႈထဝ်ႈ ၶိင်ႇၶႃႈၶၢဝ်းယၢမ်းႁဝ်းၼၼ်ႉၼႆၵေႃႈ မၼ်းဢမ်ႇမီးၵႃႈႁိုဝ်ဢႃႈ။ မၼ်းပဵၼ်ၶၢဝ်းယၢမ်းၼႃႇ ဢၼ်သၢင်ႇထုၵ်ႇ တြႃးၼႆႉ မၼ်းပႂ်ႉၶိင်ႇ ပႂ်ႉၶၢဝ်း ပႂ်ႉယၢမ်း ပေႃးမီး ၼႆႉၵေႃႈ လူဝ်ႇၼႅတ်ႈၶတ်းၸႂ် ႁဵတ်းဝႆးဝႆးၼႃႇ ၵွႆႈႁဵတ်းၼႆၼႆႉ မၼ်း တေသုမ်းၶိင်ႇသုမ်းၶၢဝ်းသုမ်းယၢမ်းၵႂႃႇၼၼ်ႉၼႃႇ။ ၵွပ်ႈၸင်ႇဝႃႈ ဢၼ်ႁဝ်းမႃးဢွၼ်ၵၼ်ႁဵတ်း ၸၢင်ႈတိုဝ်းၵမ်ပၢင်တြႃးၼၼ်ႉၼႆၵေႃႈ ၵွပ်ႈပိူဝ်ႈႁဝ်းႁူႉႁၼ်သၽေႃး ၼႂ်းလူၵ်ႈလေႃးၵၼႆႉ ၵၢၼ်ယူႇၵၢၼ်ႁဵတ်းၵၢၼ်သၢင်ႈ ၵၢၼ်မီးႁေႃမီးႁိူၼ်းၼမ် ၵၢၼ်မီးလုၵ်ႈမီးလၢင်းၼမ် ၵၢၼ်မီးဢၼ်ပုၼ်ႈၽွၼ်းၼမ် မၼ်းပဵၼ်ၵၢၼ်တီႈဢမ်ႇယဝ်ႉဢီႈပွၵ်ႈၼႃႇ။ ဢဝ်တင်ႈတႄႇ ဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ဢႃႈ မၼ်းပဵၼ်ၵၢၼ်တီႈဢမ်ႇမေႃယဝ်ႉဢီႈပွၵ်ႈ။ တေႃႈၼႆႉ ပေႃးတၢႆၵေႃႈ ဢမ်ႇပႆႇယဝ်ႉတိူဝ်ႉ။ ယုမ်ႇယမ်ဝႃႈ ၵေႃႉလႂ်ၵေႃႉၼၼ်ႉၵေႃႈ ႁူႉဝႃႈမၼ်းပဵၼ်ၽေး ၽႆးလွင်ႈတၢင်းၵိူတ်ႇထဝ်ႈပဵၼ်တၢႆ။ ၽူႈႁဝ်းဢမ်ႇႁူႉလီၼႆၵေႃႈ ၽီမရၼ ၶုၼ်တၢႆၼႆႉ ပေႃးမႃးပျႃးၼႄႁဝ်းၼႃႇ မႃးတိူၼ်သတိႁဝ်းၼႃႇ ၶိုဝ်းႁဝ်းပေႃးၵူဝ် ဢၼ်လႂ်ဢမ်ႇပႆႇယၢမ်ႈႁဵတ်းၵေႃႈ လူဝ်ႇၼႅတ်ႈႁဵတ်းဝႆးဝႆးၼၼ်ႉ။ မႃးတိူၼ်သတိမိူဝ်ႈလႂ်လႃႇၼႆ မိူၼ်ၼင်ႇ ယေႃးၵႃႇ ဢၼ်ႁဝ်းပဵၼ်ၵၼ် တင်းဝၢၼ်ႈတင်းမိူင်းၼၼ်ႉၼႃႇ ဢဝ်တင်ႈတႄႇပီ 2019 မႃးၼႆႉ တေႃႇထိုင်မိူဝ်ႈလဵဝ်ၼႆႉ ယင်းၶႂ်ႈမီးႁၢႆ မီးႁၢႆ တိၵ်းတိၵ်းလူး။ တေႃႇထိုင် 2023 ၼႆႉ 20 21 22 23 3 ပီ 4 ပီ လုမ်းလုမ်းမႃးၼႃႇ ၵေႃႈယင်းတိုၵ်ႉပေႃႇမႂ်ႇယူႇတိၵ်းတိၵ်းၼႆႉ။ မၼ်းဝႆႉၽႂ်လႃးလႃးၼၼ်ႉၼႃႇ ဢမ်ႇဝႃႈၵူၼ်းၼုမ်ႇ ဢမ်ႇဝႃႈၸဝ်ႈထွတ်ႈၸဝ်ႈမျၢတ်ႈ ၸိူဝ်းၼႆႉၵေႃႈ ၵႂႃႇမူတ်းဢႃႈ။ ဢမ်ႇဝႃႈၼုမ်ႇ ဢမ်ႇဝႃႈထဝ်ႈ မၼ်းတိုၼ်းဢမ်ႇလိူၵ်ႈ ဢမ်ႇယူၺ်းၼၼ်ႉၼႃႇ။ ဢၼ်ယူႇၸမ်ႁိမ်းႁွမ်းႁဝ်း တီႈဢၼ်ႁဝ်းမိုတ်ႈၵူၺ်းၼႆႉၵေႃႈ ႁဝ်းၵေႃႈႁၼ်မႃးမူတ်းဢႃႈ။ ၵႂႃႇဝႆးၼႃႇႁဝ်း။ ဢၼ်ၼႆႉ မၼ်းမႃးၼႄလွင်ႈတၢင်းတီႈဝႃႈ ပေႃးမၼ်းၶႂ်ႈပဵၼ်မႃးၼႆႉ မၼ်းဝႆးၼႃႇၼႆႉ ၵတ်ႉၵႃႈလႄႈ ၵၢမ်ႇႁဝ်းလီလႄႈ ႁဝ်းဢမ်ႇပဵၼ်မိူၼ်ပိူၼ်ႈ ႁဝ်းပဵၼ်ယူႇၵေႃႈ ႁဝ်းဢမ်ႇပႆႇထိုင်တီႈတၢႆလႆႈၼၼ်ႉၼႃႇ ႁဝ်းဝႃႈ။ ၵေႃႈယင်းဝႃႈ မီးသုၼ်ႇလႆႈသုၼ်ႇပဵၼ် ၵဝ်တႄႉ ၵၢမ်ႇလီဢိတ်းၼိုင်ႈၼင်ႇၵဝ်ႇ။ တီႈလႄႈဝႃႈ ၵၢမ်ႇလီတႄႉတႄႉၵေႃႈ ဢမ်ႇဝႃႈၼင်ႇၵဝ်ႇ၊ ၵၢမ်ႇလီဢိတ်းၼိုင်ႈ ၼႂ်းၶၢဝ်းယၢမ်းဢိတ်းၼိုင်ႈၼၼ်ႉၼႆႉ ၶိင်ႇၶၢဝ်းၶၢဝ်းယၢမ်း တီႈယင်းတိုၵ်ႉမီးလူမ်း ထူၺ်ႈၸႂ်ၶဝ်ႈဢွၵ်ႇၼႆႉ ႁဝ်းၵေႃႈ လူဝ်ႇလႆႈၼႅတ်ႈၶတ်းၸႂ် ႁဵတ်းႁႂ်ႈမၼ်းပေႃးထိုင်တီႈထိုင်တၢင်း။ ဢၼ်ႁဝ်းပျေႃႇၸွမ်းလွင်ႈတြႃးၼႆႉ ၼႂ်းၽဝၸၢတ်ႈပၢၼ်ၼႆႉၼႆၵေႃႈ မၼ်းတေၵတ်းယဵၼ်။ ၸၢတ်ႈၼႃႈပၢၼ်လိုၼ်းမႃးၼႆၵေႃႈ မၼ်းတေၵတ်းယဵၼ်၊ မၼ်းဢမ်ႇပၼ်ၽေးပၼ်ၶဵၼ် ဢမ်ႇပၼ်ၽေးပၼ်ၶဵၼ်တေႃႇၽႂ်၊ တူဝ်ႁဝ်းၵေႃႈ ဢမ်ႇပၼ်ၽေးပၼ်ၶဵၼ်၊ ပိူၼ်ႈၵေႃႈ ဢမ်ႇပၼ်ၽေးပၼ်ၶဵၼ်တေႃႇပိူၼ်ႈ။ ပေႃးမၼ်းပျေႃႇၸွမ်းလွင်ႈႁၢင်ႈ လွင်ႈသဵင် လွင်ႈဢၢႆ လွင်ႈဢရသႃႇၼၼ်ႉ လွင်ႈဢႃႇယုင်ႇၵႃႇမၵုင်ႇၼၼ်ႉ ယင်းၸၢင်ႈပၼ်ဢပျတ်ႈ သဵင်ႈငိုၼ်းယွၼ်ႉမၼ်းယဝ်ႉၼႆ သမ်ႉႁိူဝ်ႉယွၼ်ႉမၼ်းထႅင်ႈ မႆႈၸႂ်ယွၼ်ႉမၼ်းထႅင်ႈ တုၵ်ႉၶၸႂ်ယွၼ်ႉမၼ်းထႅင်ႈ ႁဵတ်းယဝ်ႉၵေႃႈဢမ်ႇယဝ်ႉ ပျေႃႇယဝ်ႉၵေႃႈဢမ်ႇယဝ်ႉ။ မိူဝ်ႈပျေႃႇဝႆႉမၼ်းပျေႃႇ ဝၢႆးသေၼၼ်ႉမႃးၼႆႉၵေႃႈ ပဵၼ်ဢၼ်တုၵ်ႉၶ။ မဵဝ်းမၢၵ်ႇတႃႁဝ်းၼႆႉ ပေႃးၵႂႃႇၸိူၵ်ႈဢၼ်ႁၢင်ႈလီၵေႃႈ မၼ်းလႆႈမႃးလၢႆလၢႆၼၼ်ႉၼႃႇ၊ မၼ်းလႆႈသဵင်ႈငိုၼ်းသဵင်ႈတွင်းယွၼ်ႉမၼ်းၼႃႇ။ ၵႃႈၸူဝ်ႈတီႈႁႃငိုၼ်းလႆႈမႃး ၸႂ်ႉၶၢဝ်းယၢမ်းပဵၼ် 4-5 လိူၼ်ၼႆႉ မၢင်ၵေႃႉပဵၼ်ပီပီဢႃႈ ၸင်ႇတေလႆႈမႃး ဢၼ်ႁဝ်းၸိူၵ်ႈၼၼ်ႉ။ သဵင်တီႈႁဝ်းလႆႈယိၼ်းယူႇၼၼ်ႉၵေႃႈ မိူၼ်ၵၼ်ၼင်ႇၵဝ်ႇ၊ ဢၢႆၼူမ်တီႈဢၼ်ႁဝ်းလႆႈၼူမ်ယူႇၼၼ်ႉ ဢၼ်ႁဝ်းၶႂ်ႈၵိၼ်ယူႇၼၼ်ႉ ဢၼ်ႁဝ်းၶႂ်ႈၼုင်ႈၶႂ်ႈဝႆ ၶႂ်ႈထီႉတိူဝ်ႉယူႇၼၼ်ႉၼႆႉၵေႃႈ မၼ်းၵေႃႈဢမ်ႇပိူင်ႈၵၼ်။ ၸင်ႇဝႃႈ ပျေႃႇၸွမ်းလူၵ်ႈလေႃးၵ တီႈဢၼ်ပိူၼ်ႈပျေႃႇၼၼ်ႉ လွင်ႈမူၼ်ႈလွင်ႈပျေႃႇလွင်ႈသိူဝ်းၸိူဝ်းၼၼ်ႉ မၼ်းယင်းၸၢင်ႈပၼ်ဢပျတ်ႈဝႃႈ။ ဢၼ်ႁဝ်းပျေႃႇၸွမ်းလွင်ႈတြႃးၼႆႉ မၼ်းပၼ်ဢပျတ်ႈ။ ၼႂ်းၽဝၸၢတ်ႈၼႆႉၵေႃႈ ဢွၼ်ႁႂ်ႈႁဝ်းၵတ်းယဵၼ်လႆႈ၊ ၽဝၸၢတ်ႈပၢၼ်ၼႃႈၼႆႉၵေႃႈ သမ်ႉဢွၼ်ႁႂ်ႈႁဝ်းၵတ်းယဵၼ်လႆႈၼင်ႇၵဝ်ႇ။ လႄႈၵေႃႈ ဝၼ်းၼၼ်ႉၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၼႆႉ ႁႂ်ႈႁဝ်းမီးလွင်ႈတၢင်း ပျေႃႇမူၼ်ႈၸူမ်းသိူဝ်း ပျေႃႇယဝ်ႉ ၵွပ်ႈပိူဝ်ႈသင်ၼႆ ၸမ်မႃးလွႆးလွႆးဢဝ်ၼႃႇ 12 ၶိုၼ်းမိူဝ်ႈၼႆႉဢဝ်လူး ထႅင်ႈသွင်ၶိုၼ်းသၢမ်ၶိုၼ်းၼႆႉၼႃႇ ဢၼ်ၸႃႉဢထိထၢၼ်ႇဝႆႉ 14 15 ဝၼ်းၵေႃႈ ႁႂ်ႈပေႃးမီးလွင်ႈတၢင်းသိုဝ်ႈၼႆႉ လီသေလၢႆၼႃႇၼႆႉ ႁႂ်ႈပေႃးမီးဝႆႉၼႂ်းမၢၵ်ႇႁူဝ်ၸႂ် ၶိင်ႇၶႃႈၶၢဝ်းယၢမ်းၼႆႉၵေႃႈ ဝႆးၼႃႇ ထႅင်ႈလၢႆဝၼ်းၵႃႈၼႆႉၼႆႉ ပေႃးတေလႆႈၵႂႃႇ ႁဵတ်းၵႂႃႇတႄႇၵႂႃႇသၢင်ႈ တႃႇတေလႆႈၵႂႃႇႁဵတ်းၵၢၼ်တီႈ မေႃယဝ်ႉမေႃသုတ်း မေႃသေႁေပွၵ်ႈၼႆႉ လီသေလၢႆ ၶိင်ႇၶႃႈၶၢဝ်းယၢမ်းၵေႃႈ ႁိုဝ်ယဝ်ႉဢႃႈ ထိုင်ပေႃးမီးၼႂ်းၸႂ်ၸိူင်ႉၼႆဝႆႉသေႇသေႇ ပေႃးမီးၸႂ်ဝႆႉၸိူင်ႉၼႆသေႇသေႇၼႆ ၵူၺ်းၵႃႈ လွင်ႈၶတ်းၸႂ်ႁဝ်းၵေႃႈ လူဝ်ႇလႆႈပႃးၸွမ်းၼင်ႇၵဝ်ႇ။ ပေႃးမီးလွင်ႈတၢင်းၶတ်းၸႂ်ယူႇၸိူင်ႉၼႆ မီးလွင်ႈတၢင်းဝူၼ်ႉၸိူင်ႉၼႆၼႆႉ ၵူၺ်းၵႃႈ လွင်ႈတၢင်းၶတ်းၸႂ်ႁဝ်း ယင်းတိုၵ်ႉယွၼ်ႇယၢၼ်းယူႇၼႆၵေႃႈ မၼ်းၵေႃႈသမ်ႉပၼ်ဢၵျူဝ်းႁႅင်းၼင်ႇၵဝ်ႇ။ ၸွင်ႇဝႃႈ ၶိင်ႇၶႃႈၶၢဝ်းယၢမ်း ပေႃးမီးၵႃႈႁိုဝ်ယဝ်ႉၼႆၼႆႉ ႁဝ်းလူဝ်ႇၼႅတ်ႈၶတ်းၸႂ် ယႃႇပေၵူဝ်လွင်ႈၸဵပ်းလွင်ႈတုၵ်ႉၶ။ ႁဵတ်းမႃးပေႃးမွၵ်ႈၶႃႈၼႆႉယဝ်ႉတႄႉ ပေႃးလၢႆၶိုၼ်းလၢႆဝၼ်းယဝ်ႉၼႆႉ မႃးတူၺ်းၵေႃႈ ႁမ်ႉ ယၢင်ႇၵေႃႈလီၵူႈမဵဝ်းၼင်ႇၵဝ်ႇ၊ ႁူၵေႃႈလီ တႃၵေႃႈလီ ၼိူဝ်ႉၼင်ၵေႃႈလီမႃးလိူဝ်ၵဝ်ႇဢႃႈ။ ႁဵတ်းၵၢၼ်တြႃးၼႆႉ မၼ်းမိူၼ်ၵဝ်ႇဢႃႈ၊ မၼ်းမိူၼ်ၼင်ႇမႃးလၢင်ႉယေႃးၵႃႇၼင်ႇၵဝ်ႇ၊ ယေႃးၵႃႇၸႂ်။ ၵႃႈလိူဝ်သေၼၼ်ႉၼႆႉ ယေႃးၵႃႇတူဝ်ၼႆႉၵေႃႈ သမ်ႉလၢင်ႉၸွမ်းၼင်ႇၵဝ်ႇ။ ဢမ်ႇဝႃႈလွင်ႈပၢႆးယူႇလီလႄႈသင်၊ ဢမ်ႇဝႃႈလွင်ႈတၢင်းၸႂ်လႄႈသင်ၸိူဝ်းၼႆႉ မၼ်းမိူၼ်ၼင်ႇ မႃးသုၵ်ႈသီ ပွတ်ႈထူဝ်း တီႈမၼ်းမီးၶၢၼ်ဝႆႉႁိုင်ယဝ်ႉ၊ တီႈမၼ်းၶိုၼ်ႈသႃႇဝႆႉႁိုင်ယဝ်ႉ။ ၵူၼ်းၼၼ်ႉၼႆႉ သမ်ႉပဵၼ်ၸိူင်ႉၼၼ်ၼႃႇ။ ပေႃးၵႂႃႇယူႇၸွမ်းၼႂ်းလူၵ်ႈလေႃးၵၼႆႉ မၼ်းတိတ်းၸပ်းၵပ်းဝႆႉ မိူၼ်ၽုၼ်ႇဢႃႈ မိူၼ်ၶၢၼ်ဢႃႈ။ မၼ်းတိတ်းၸပ်းၵပ်းဝႆႉႁိုင်ဢႃႈ။ ပေႃးမႆႈၵၢၼ်တြႃးၼႆႉ မၼ်းပွတ်ႈပွတ်ႈသုၵ်ႈသုၵ်ႈသီသီၼႆႉၵေႃႈ ၸႂ်ႉႁႅင်းဢိတ်းၼိုင်ႈဢႃႈ။ ပေႃးမၼ်းပွတ်ႈမူတ်း သုၵ်ႈမူတ်း သီမူတ်းယဝ်ႉၼႆၵေႃႈ မၼ်းၵေႃႈၸိုၼ်ႈပွတ်ႇမႃး သႂ်မႃး ၸႂ်ၵေႃႈလီမႃး တူဝ်ၵေႃႈဝဝ် ၸႂ်ၵေႃႈဝဝ်မႃး။ ၸင်ႇဝႃႈ မၼ်းပျေႃႇၼွမ်း ၸွမ်းလွင်ႈတြႃးၼႆႉ ၵႃႈၶၼ်တီႈဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၶၢဝ်းတၢင်းပူၼ်ႉမႃး 10 ဝၼ်းပၢႆၼႆႉ ပေႃးမႃးဝူၼ်ႉထတ်းသၢင်တူၺ်းၼႂ်းၸႂ်လီလီၼႆႉ တေလႆႈဝႃႈမၼ်းၵတ်းယဵၼ်ၶိုၼ်ႈမႃးတႄႉတႄႉ။ မဵဝ်းၼႆႉတႄႉ မၼ်းပဵၼ်မဵဝ်းတီႈဢၼ်ႁႃလႆႈယၢပ်ႇၼႃႇ။ ဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼႆႉ ႁဝ်းၵႂႃႇႁႃၼႆႉ ယင်းငၢႆႈဢႃႈ။ တၢင်ႇၸိူဝ်ႉတၢင်ႇလွင်ႈတၢင်းၼွၵ်ႈၼၼ်ႉ ၶႂ်ႈလႆႈသင်ၵေႃႈ ႁဝ်းၵႂႃႇႁႃသိုဝ်ႉႁႃၵေႃႈ ယင်းလႆႈၼင်ႇၵဝ်ႇ။ ၵူၺ်းၵႃႈ ဢၼ်တၢၼ်ႇႁဝ်းတေမႃးပွင်ႇၸႅင်ႈလႅင်းၸႂ် ႁူမ်ၸူမ်း ၼႂ်းတြႃးၼၼ်ႉၼႆႉ ပေႃးႁဝ်းဢမ်ႇၶတ်းၸႂ်မႃးၼႆၵေႃႈ မၼ်းၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇ။ သင်ဝႃႈ ဢၼ်ႁဝ်းၶတ်းၸႂ်မႃး ထိုင်တီႈၸၢင်ႈပၢင်ႇၸၢင်ႈၵမ်တြႃးၼႆႉၼႆ ၵေႃႈလႆႈဝႃႈ ပဵၼ်ၼမ်ႉတွၼ်းၽွၼ်းလီ တႃႇႁဝ်းတႄႉတႄႉ။ ႁဝ်းၵေႃႈသမ်ႉၶိုၼ်းႁူႉလူၺ်ႈ ၼႂ်းတူဝ်ၼႂ်းၸႂ်ႁဝ်းၼင်ႇၵဝ်ႇ မၼ်းပဵၼ်ႁိုဝ်ပဵၼ်ႁိုဝ်မႃးၼႆၵေႃႈ ပေႃးမီးလွင်ႈတၢင်းယိူၼ်ႉလႆႈၼမ်ၼႆၵေႃႈ လွင်ႈတၢင်းႁတ်းၵေႃႈ ၵွႆႈၵွႆႈၼမ်မႃး၊ လွင်ႈတၢင်းပၢႆးယူႇလီႁဝ်းၵေႃႈ ၶႅမ်ႉမႃး၊ လွင်ႈတၢင်းၸႂ်ႁဝ်းၼၼ်ႉၼႆႉၵေႃႈ လီမႃး။ ၵၢၼ်ႁဵတ်းတြႃးၼႆႉ မၼ်း တေလႆႈႁဵတ်းသေႇသေႇၼၼ်ႉၼႃႇ၊ ပႃႇႁုတေႃး ပႃႇႁုတိၵတေႃး ၼၼ်ႉဝႃႈ၊ ယဝ်ႉၵေႃႈ ႁဵတ်းတိၵ်းတိၵ်းၼၼ်ႉၼႃႇ၊ တေလႆႈၽႄႈတိုၼ်းတိၵ်းတိၵ်းၼၼ်ႉၼႃႇ၊ ႁဵတ်းၼမ်ၼမ် ယဝ်ႉၵေႃႈ တေလႆႈၽႄႈတိုၼ်းတိၵ်းတိၵ်းၼၼ်ႉၼႃႇ။ ပေႃးၶႂ်ႈပဵၼ်မၵ်ႉဢရိယႃႇ ၽူဝ်ႇဢရိယႃႇၼၼ်ႉ တႃႇတေၽိုၵ်းပဵၼ်ဢရိယႃႇၼႆႉ တေလႆႈၵႆႉႁဵတ်းသေႇသေႇဝႃႈ၊ ႁဵတ်းသေႇသေႇ ဢဝ်သမ်ႉလူဝ်ႇၽႄႈတိုၼ်းၼႆႉ ၶတ်းၸႂ်ႁဵတ်းတိၵ်းတိၵ်းဝႃႈ၊ ၶၢမ်ႇလႆႈၼင်ႇၵဝ်ႇဝႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈႁေႃးဝႆႉ ပႃႇႁုတေႃး ပႃႇႁုတိၵတေႃး ဝႃႈ တေလႆႈႁဵတ်းမၢၼ်ႇမၢၼ်ႇ ယဝ်ႉၵေႃႈ ၽႄႈတိုၼ်းယႂ်ႇယႂ်ႇၵႂၢင်ႈၵႂၢင်ႈ ႁဵတ်းတိၵ်းတိၵ်း ၶတ်းၸႂ်ၼမ်ၼမ်ၼၼ်ႉ မီးလွင်ႈတၢင်းႁတ်းႁတ်းၼၼ်ႉလႄႈ တူဝ်းတွၼ်းၵႂႃႇတိၵ်းတိၵ်း ယႃႇပေယွမ်းထွႆလင်ၼႃႇ ၶိုၼ်ႈတိၵ်းတိၵ်းၼၼ်ႉၼႃႇ ႁဝ်းဝႃႈ။ ပေႃးပဵၼ်ၼၼ်ၼႆ မၵ်ႉဢရိယႃႇ ၽူဝ်ႇဢရိယႃႇၼၼ်ႉ တိုၼ်းထူပ်းတိုၼ်းၺႃးမၢၼ်ႇမၢၼ်ႇ။ ဢၼ်ၽြႃးပဵၼ်ၸဝ်ႈဝႃႈ ယႃႇပေၽႄႈတိုၼ်းလႄႈ ယႃႇပေၵႆႉႁဵတ်းၼႆ ဢမ်ႇဝႃႈၼင်ႇၵဝ်ႇ။ ၼႂ်းထမ်းဢၼ်လႂ်ၵေႃႈ ၽြႃးပဵၼ်ၸဝ်ႈ တိုၼ်းပၼ်ႁႅင်းဝႃႈ တေလႆႈၵႆႉယူႇ ဢၼ်မၼ်းထူပ်းယၢပ်ႇၼႃႇလႃးလႃးၼၼ်ႉ တႃႇတေမီးဢူၺ်းၵေႃႉထမ်ႇမ မီးသူၺ်ႇလီ၊ မီးဢူၺ်းၵေႃႉထမ်ႇမ မီးသူၺ်ႇလီယဝ်ႉၼႆ သမ်ႉတေလႆႈထွမ်ႇတြႃးသဵတ်ႈၸႃႇ၊ ထွမ်ႇၺႃးတြႃးသဵတ်ႈၸႃႇယဝ်ႉၼႆ သမ်ႉတေလႆႈၵႆႉထွမ်ႇမူႇသေႇသေႇ လႆႈယူႇၸမ်ႁိမ်းႁွမ်း ဢၼ်ပိူၼ်ႈၸၢင်ႈမေႃႁေႃးတြႃးသဵတ်ႈၸႃႇၼၼ်ႉသေႇသေႇ။ လႆႈယူႇၸမ်ႁိမ်းႁွမ်းၼႆသေတႃႉၵေႃႈ တေလႆႈမီးယေႃးၼိသေႃးမၼသိၵႃႇရ တေလႆႈၶဝ်ႈၸႂ်။ မၢင်ၵေႃႉၼႆႉ မၼ်းထွမ်ႇမၼ်းဢမ်ႇၶဝ်ႈၸႂ်ဢႃႈ။ ပေႃးထွမ်ႇမေႃထွမ်ႇသမ်ႉ ပဵၼ်တြႃးၼင်ႇၵဝ်ႇဢႃႈ။ တြႃးၼႆႉၵေႃႈ တြႃးၼႆႉ ပေႃးဝႃႈထွမ်ႇတူၺ်းလီလီၼႆႉ မၼ်းတိုၼ်းဝႃႈၵေႃႉလႂ်ၵေႃႉၼၼ်ႉ ၵွပ်ႈပိူဝ်ႈမၼ်းပဵၼ်တြႃးသဵတ်ႈၸႃႇ မၼ်းၵႂႃႇယွင်ႈယေႃးၽႂ် မၼ်းၵေႃႈတိုၼ်းဝႃႈသိုဝ်ႈသိုဝ်ႈ။ ပေႃးၵႂႃႇလႆႈထွမ်ႇဝႃႈ မၼ်းၵေႃႈတိုၼ်းပဵၼ်ၵေႃႉၼၼ်ႉၵႂႃႇၵမ်းလဵဝ်ဢႃႈ။ တြႃးၽြႃးပဵၼ်ၸဝ်ႈၼႆႉ ပေႃးဢမ်ႇၶဝ်ႈၸႂ်ၼႆ ပေႃးဢမ်ႇမေႃထွမ်ႇၼႆ ႁိုဝ် မၼ်းသႄႉၼႄးၵဝ်လူး တြႃးၼႆႉ။ မၼ်းဢဝ်ၸႂ်ၵဝ်လူး မၼ်းႁိၵဝ် မၼ်းၼႄးၵဝ်ၼႆႉ တြႃးၼႆႉ။ ထွမ်ႇတြႃးသမ်ႉပဵၼ်ဢပျတ်ႈၵႂႃႇၵေႃႈမီး။ ၸင်ႇဝႃႈတြႃးၼႆႉ ပေႃးပွင်ႇၸႅင်ႈလႅင်းၸႂ် ၶဝ်ႈၸႂ်လီလီၼႆ ပေႃးႁူႉလီလီၼႆ မၼ်းတိုၼ်းတိူဝ်ႉၵူႈၵေႃႉၵေႃႉၼၼ်ႉၼႃႇ။ မၼ်းယဝ်ႉတႄႉဝႃႈ ႁဝ်းတေဢဝ်မႃးဝူၼ်ႉၼႃႇ ဢမ်ႇဢဝ်မႃးဝူၼ်ႉၼႃႇ ႁဝ်းဝႃႈ ယေႃးၼိသေႃးမၼသိၵႃႇရၼႆႉ ဝူၼ်ႉထတ်းသၢင်တူၺ်းလီလီ ၽႄႈတိုၼ်းႁႂ်ႈၼမ်ၼမ်ၼႆၼႃႇ ၸၢင်ႈတိုဝ်းၵမ်ၼမ်ၼမ်ၼႆၼႃႇ။ ပေႃးဝႃႈမီးယေႃးၼိသေႃးမၼသိၵႃႇရယဝ်ႉၼႆ တေလႆႈမီးလွင်ႈတၢင်း ၶတ်းၸႂ်လႄႈ ႁဵတ်းၸွမ်းတီႈဢၼ်လႆႈထွမ်ႇလႆႈယိၼ်းမႃးၼၼ်ႉၼႃႇ။ ၼိုင်ႈ မီးဝႆႉၵေႃႉထမ်ႇမမိတ်ႈသူၺ်ႇလီ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈႁဝ်းမီးဝႆႉၵေႃႉထမ်ႇမမိတ်ႈသူၺ်ႇလီၼၼ်ႉၼႃႇ ႁဝ်းၸင်ႇလႆႈမႃးထူပ်းမႃးၺႃးၵၼ်ၼႃႇ။ ၵေႃႉလဵဝ်မႃးလႃးလႃးၼႆႉၵေႃႈ သမ်ႉဢမ်ႇႁူႉၸၵ်းၽႂ် ဢမ်ႇၶႂ်ႈမႃးၼင်ႇၵဝ်ႇ။ ပေႃးဢမ်ႇမီးၸေႇတၼႃႇ တႄႉတႄႉၼႃႇၼႃႇတႄႉၵေႃႈ တေမႃးၵေႃႉလဵဝ်ၵေႃႈ ၶႂ်ႈယိၵ်းယိၵ်းဝႆႉၼင်ႇၵဝ်ႇ။ ၵူၺ်းၵႃႈ ပေႃးမီးၵေႃႉသွင်ၵေႃႉတႄႉၵေႃႈ ၶႅၼ်းၼၼ်ႉၼႃႇ။ သင်ဝႃႈ ဝႆႉၵေႃႉထမ်ႇမမိတ်ႈသူၺ်ႇၼႆႉ မၼ်းလီမီးၼႃႇ။ ဝႆႉၵေႃႉထမ်ႇမမိတ်ႈသူၺ်ႇၼႆႉ မၼ်းပဵၼ်လွင်ႈ တႃႇတေႁဵတ်းႁႂ်ႈၵၢၼ်ၶိုၼ်ႈယႂ်ႇ ၼႂ်းလေႃးၵုတ်ႉတရႃႇ။ ဢမ်ႇၸႂ်ႈဝႃႈ ဝႆႉၵေႃႉထမ်ႇမမိတ်ႈသူၺ်ႇ ၸူၼ်းၵၼ်ဢႅဝ်ႇၵၼ်လႄႇ ၸူၼ်းၵၼ်ၵိၼ်လဝ်ႈမဝ်းယႃႈ ၼၼ်ႉ မၼ်းဢမ်ႇၸႂ်ႈပဵၼ်ဝႆႉၵေႃႉ။ မၼ်းပဵၼ်ဢမိတ်ႉ မၼ်းပဵၼ်မိတ်ႈ။ ထမ်ႇမမိတ်ႈသူၺ်ႇၼႆႉ ဢမ်ႇၸႂ်ႈ ဢထမ်ႇမ ဢထမ်ႇမမိတ်ႈသူၺ်ႇပႅတ်ႈ။ ၵွပ်ႈပိူဝ်ႈၼၼ် ထမ်ႇမမိတ်ႈသူၺ်ႇၼႆႉ မၼ်းၵေႃႈပဵၼ်ႁႅင်းၸႂ်ၼၼ်ႉၼႃႇ၊ ပိူၼ်ႈႁဵတ်းလႆႈ ႁဝ်းၵေႃႈႁဵတ်းလႆႈၼၼ်ႉၼႃႇ။ မီးယူႇသေတႃႉၼႆၵေႃႈ ႁဝ်းၵေႃႈသမ်ႉတေလႆႈလိူၵ်ႈထွမ်ႇတူၺ်းၼင်ႇၵဝ်ႇ တြႃးၼႆႉၵေႃႈ မၼ်းတႄႉႁႃႉ ဢမ်ႇတႄႉႁႃႉ မၼ်းမၢၼ်ႇၼႃႇ ဢမ်ႇမၢၼ်ႇၼႃႇ မၼ်းမီးၼႂ်းတူဝ်ၼႂ်းၸႂ်တႄႉႁႃႉ ၸႂ်ႁဝ်းၼႆႉပဵၼ်ၸိူင်ႉၼႆတႄႉႁႃႉၼႆ ႁဝ်းၵေႃႈသမ်ႉၶိုၼ်းတေလႆႈထတ်းတူၺ်းလႄႈ တႅၵ်ႈတူၺ်းၼင်ႇၵဝ်ႇ။ ဢေႃႈ ပေႃးမၼ်းၸႂ်ႈတႄႉၼႆၵေႃႈ ၼင်ႇႁိုဝ်လႄႈ ပေႃးတေၶဝ်ႈဢူၵ်းၶဝ်ႈၸႂ်ၼႆႉ တေလႆႈထွမ်ႇဢဝ်ထွမ်ႇတၢင်း ထွမ်ႇဢဝ်ထွမ်ႇတၢင်း ထွမ်ႇႁႂ်ႈၶဝ်ႈၸႂ်လီလီၼႆၼႃႇ။ ဢၼ်ဢဝ်တႄႉ မၼ်းဢမ်ႇၸႂ်ႈဝႃႈ ဢဝ်သဵင်ႈသဵင်ႈ ဢဝ်ဢိတ်းဢိတ်းၼၼ်ႉၼႃႇ။ ပေႃးထွမ်ႇၶဝ်ႈၸႂ်လီလီၵေႃႈ ဢဝ်ဢိတ်းဢိတ်း ႁဵတ်းတႄႉတႄႉၼၼ်ႉၼႃႇ။ ႁဵတ်းမိူၼ်ၼင်ႇဢၼ်တီႈလႆႈထွမ်ႇလႆႈယိၼ်းမႃးၼၼ်ႉၼႆႉ ဢၼ်ဝႃႈဢမ်ႇလႆႈပဵၼ်မၵ်ႉဢရိယႃႇ ၽူဝ်ႇဢရိယႃႇၼႆႉ တိုၼ်းဢမ်ႇမီးဝႃႈ တိုၼ်းတေလႆႈပဵၼ်မၼ်းမၼ်း။ ပေႃးယၢင်ႈၸွမ်းသဵၼ်ႈတၢင်း ဢၼ်တီႈဝႃႈမႃးၼၼ်ႉ မိူၼ်ၼင်ႇႁဝ်းႁဵတ်းၵၢၼ်တြႃးၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ ႁဝ်းႁဵတ်းၵႂႃႇမၢၼ်ႇမၢၼ်ႇ ဝၼ်းလႂ် သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၼႆႉ ႁဵတ်းမၢၼ်ႇမၢၼ်ႇၼႆႉ ပေႃးၶႂ်ႈတူဝ်ႈတွၼ်းၵေႃႈ တူဝ်ႈတိၵ်းတိၵ်း ပဵၼ်သင် ၼၼ်ႉပဵၼ်ၼမ်ႉမျၢတ်ႈ။ လႄႈ ပေႃးႁဵတ်းၸိူင်ႉၼႆတိၵ်းတိၵ်းၼႆၵေႃႈ ဢမ်ႇႁိုင်ၼၢၼ်းၼႆၵေႃႈ မၼ်းတေထူပ်းပိင်ႇၺႃႇၼၼ်ႉၵေႃႈ ဢၼ်ၺႃးၼႆႉ မၼ်းဢမ်ႇမီး ၽြႃးပဵၼ်ၸဝ်ႈၵေႃႈ တိုၼ်းႁေႃးဝႆႉယဝ်ႉၼႃႇ။ ပေႃးဝႃႈႁဵတ်းတိၵ်းတိၵ်း ႁဵတ်းၼမ်ၼမ် ဢၼ်ဝႃႈဢမ်ႇလႆႈၼႆႉ မၼ်းဢမ်ႇမီးၼႆၼႃႇ။ ၵွပ်ႈပိူဝ်ႈၼၼ် ၵၢၼ်တီႈႁဝ်းႁဵတ်းၼၼ်ႉ ၵၢၼ်တီႈႁဝ်းၸၢင်ႈတိုဝ်းၵမ်ၼၼ်ႉ မၼ်းၵေႃႈတေလႆႈၽၢၼ်ႇ လွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် လွင်ႈတၢင်းၸဵပ်း တၢင်းသႅပ်ႇ တၢင်းမႆႈ တၢင်းႁွၼ်ႉ တီႈမၼ်းပဵၼ်ယူႇ။ ၵွပ်ႈဝႃႈ ၼႂ်းလူၵ်ႈလေႃးၵၼႆႉ ထၢင်ႇဝႃႈ ဢၼ်ပျေႃႇမူၼ်ႈသိူဝ်းသႃႇၸႂ်ၼႆႉ မၼ်းပဵၼ်ၶွင်လီဢႃႈ။ ထၢင်ႇဝႃႈ ပေႃးမီးယဝ်ႉၼႆ မၼ်းတေပျေႃႇ။ ၵမ်းလိုၼ်းသုတ်းမႃး ထိုင်တီႈပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်။ ယေႃးၵႃႇမႃးၼိၸ်ႉၸၵ်ႉ တၢင်းပဵၼ်မႃးၼိၸ်ႉၸၵ်ႉ တၢင်းထဝ်ႈ တၢင်းပဵၼ် တၢင်းတၢႆမႃးၼိၸ်ႉၸၵ်ႉၼႆႉ မီးဢူၵ်းၸႃႇရတၼႃႇ ၵႅဝ်ႈမျၢတ်ႈၵႃႈႁိုဝ်ၵေႃႈ မီးလုၵ်ႈလၢင်းၶႅမ်ႉၵႃႈႁိုဝ်ၵေႃႈ မီးႁေႃႁိူၼ်းၸိူၼ်းတင်ႈ မီးထိုင်ႁေႃထိုင်ဝၢၼ်ႈထိုင်မိူင်းသေတႃႉၼႆၵေႃႈ ဢမ်ႇပူၼ်ႉလႆႈၼင်ႇၵဝ်ႇၼႃႇ။ တၢင်းပဵၼ်ၼႆႉ တၢင်းတၢႆၼႆႉ ႁဵတ်းမႃးယူႇတင်းပီတင်းပီ ႁဵတ်းမႃးယူႇတင်းၸူဝ်ႈတင်းၸူဝ်ႈၼႆႉၵေႃႈ ၵႂၢမ်းသုၵ်းဢၼ်တႄႉ ႁႂ်ႈပဵၼ်သင်တႄႉ မၼ်းထတ်းသၢင်လႆႈၼႃႇ။ မၼ်းမီးတႄႉ ၵႂၢမ်းတုၵ်ႉၶၼႆႉ ယႂ်ႇၶိုၼ်ႈ ယႂ်ႇၶိုၼ်ႈၼႆၼႃႇ။ ဢၼ်ဝႃႈ တၢင်းတုၵ်ႉၶၼႆႉ မၼ်းတေသႃႇလူင်းၼႆႉ မၼ်းဢမ်ႇမီးလူး။ မၼ်းမီးတႄႉ ယႂ်ႇၶိုၼ်ႈၼႃႇ။ ဝူၼ်ႉတူၺ်းလီလီ။ ပေႃးမိူၼ်ၵူႈ မိူဝ်ႈလဵဝ် ၶႅၼ်းၵၢပ်ႈပၢၼ်မိူဝ်ႈလဵဝ် ၶိုတ်းၵၢပ်ႈၶိုတ်းပၢၼ် ၶႅၼ်းႁၢႆႉဢႃႈ။ ႁႃႉဝႃႈ မီးလုၵ်ႈၼမ်သေတႃႉၼႆၵေႃႈ ယူႇၸွမ်းႁဝ်းလူး၊ ယူႇၵေႃႉဝၢၼ်ႈၵေႃႉမိူင်း ယူႇၵေႃႉတီႈၵေႃႉတၢင်းၼႃႇ။ ႁဵတ်းၵေႃႈႁဵတ်းမႃး လဵင်ႉလုၵ်ႈဢဝ် သမ်ႉလဵင်ႉလၢၼ်၊ လဵင်ႉလၢၼ်ဢဝ် သမ်ႉလဵင်ႉလႅၼ်ထႅင်ႈဢႃႈ။ မၼ်းမီးမိူဝ်ႈပူၼ်ႉၼႆႉပွၵ်ႈဢႃႈၼႃႇ။ ဢႃႇယုဢသၢၵ်ႈႁဝ်းၵေႃႈ ၼမ်ၶိုၼ်ႈမႃး ၼမ်ၶိုၼ်ႈမႃး ၵူႈဝၼ်းဝၼ်းၼႆႉ။ ၽြႃးပဵၼ်ၸဝ်ႈဝႃႈ ဢယွႆႇၵူၼ်းၼႆႉ မၼ်းမီးယူႇသၢမ်ၼႃႇ။ ပထမ 1 ပီ တေႃႇထိုင် 25။ ၼႂ်းၶၢဝ်းတၢင်း 1 ပီ ထိုင် 25 ၼႆႉ မၼ်းလူဝ်ႇပဵၼ်ၵၢပ်ႈပၢၼ်ႁဵၼ်း ဢဝ်တၢင်းႁူႉ တၢင်းပိင်ႇၺႃႇ တၢင်းမေႃ တႃႇတေႁႃလဵင်ႉတွင်ႉလဵင်ႉသႆႈၸိူဝ်းၼႆႉ။ ပေႃးၼႂ်းထမ်းၼႆႉၵေႃႈ မၼ်းတေႁဵၼ်းႁူႉဢဝ်လွင်ႈ ၵၢၼ်တြႃးၼၼ်ႉၼႃႇ ပရိယတ်ႉႁႃႉ ပတိပတ်ႉႁႃႉၼႆႉ မၼ်းၸဵဝ်းႁဵၼ်းဝႆးၵေႃႈ မၼ်းၵေႃႈထိုင်ဝႆးၼၼ်ႉၼႃႇ။ ပေႃးတိုၵ်ႉၼုမ်ႇၼႆႉ ပိင်ႇၺႃႇၵေႃႈၽႆး တၢင်းႁတ်းၵေႃႈဝႆးၼၼ်ႉၼႃႇ။ ပေႃးဢမ်ႇပူၼ်ႉ 25 ၵေႃႈၼႆ ပေႃးၶဝ်ႈတုတိယယွႆႇယဝ်ႉၼႆၵေႃႈ ဢၼ်တၢင်းႁဵၼ်းတၢင်းမေႃၼၼ်ႉၼႃႇ ပေႃးၽၢႆႇလေႃးၵၼႆၵေႃႈ ၶိုၼ်းလူဝ်ႇလဵင်ႉလုၵ်ႈလဵင်ႉမေး လူဝ်ႇတူၺ်းၶူဝ်တူၺ်းလုၵ်ႈတူၺ်းလၢၼ် လူဝ်ႇတႄႇၼႃႈႁေႃတေႃႇႁိူၼ်း လူဝ်ႇသၢင်ႈ ႁိူၼ်းၶဝ်တီႈၶဝ်တၢင်း တိုၵ်ႉပဵၼ်ၽွင်းၶၢဝ်းယၢမ်း လူဝ်ႇႁဵတ်းလူဝ်ႇသၢင်ႈ တေသင်။ ပေႃးပဵၼ်ၽၢႆႇတြႃးၼႆၵေႃႈ မၼ်းပဵၼ်ၶၢဝ်းယၢမ်း လူဝ်ႇသင်ႇလူဝ်ႇသွၼ်။ ပေႃးတြႃးဝႃႈၵေႃႈ ၶၢဝ်းယၢမ်း 25 တေႃႇထိုင် 50 ၼႆႉ မၼ်းပဵၼ်ၶၢဝ်းယၢမ်း တႃႇတေသင်ႇတေသွၼ် ပုၼ်ႈတႃႇၵူၼ်းတင်းၼမ်ၼၼ်ႉၼႃႇ။ ပေႃးတႃႇတေသင်ႇတေသွၼ် ပုၼ်ႈတႃႇၵူၼ်းတင်းၼမ်ၼႆႉ ပႃႇလိႁွင်ႉဝႃႈ ပရႁိတ။ ပေႃးဢႃႇယု 50 ၶိုၼ်ႈၵႂႃႇထိုင် 75 ၼႆႉ မၼ်းပဵၼ်ပုၼ်ႈတႃႇတူဝ်ၸဝ်ႈၵဝ်ႇ ဢတ်ႉတႁိတၼၼ်ႉၼႃႇ တေလႆႈဢဝ်တူဝ်ၸဝ်ႈၵဝ်ႇ လွင်ႈတၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းပဵၼ်လွင်ႈလဵၵ်ႉ မၼ်းဢမ်ႇၸႂ်ႈပဵၼ်လွင်ႈယႂ်ႇဢေႃႈ။ ၵွပ်ႈပိူဝ်ႈႁဝ်းယူႇမႃးၶၢဝ်းယၢမ်း 40 50 ပီပူၼ်ႉမႃးၼႆႉ ႁဵတ်းမႃးထူၼ်ႈယဝ်ႉ ႁဵတ်းမႃးတဵမ်ယဝ်ႉဢႃႈ။ ႁဝ်းလူဝ်ႇႁႃၶိင်ႇႁႃၶၢဝ်းႁႃယၢမ်း ပုၼ်ႈတႃႇတူဝ်ႁဝ်းတႄႉတႄႉ ဢႃႇယုဢသၢၵ်ႈ ပိူၼ်ႈႁွင်ႉဝၢၼ်ႈပၢႆၸီးဝိတ်းၼၼ်ႉၼႃႇ။ ပေႃး 50 ထိုင် 75 ၼႆႉ မၼ်းလူဝ်ႇႁႃပုၼ်ႈတႃႇသုၼ်ႇတူဝ် လူဝ်ႇၶတ်းၸႂ်ႁဵတ်းတိၵ်းတိၵ်းဢႃႈ ပုၼ်ႈတႃႇသုၼ်ႇတူဝ်ၼႆႉ။ ပုၼ်ႈတႃႇသုၼ်ႇတူဝ်ဢၼ်ဝႃႈၼၼ်ႉ ပုၼ်ႈတႃႇၵၢၼ်လီၼႆႉ ပေႃးတေဢဝ်လေႃးၵီႇဝႃႈၼႆၵေႃႈ ပုၼ်ႈတႃႇတၢင်းလီ ၵၢၼ်လီ တႃႇၼ သီႇလ သမထ။ ပေႃးဢဝ်လေႃးၵုတ်ႉတရႃႇဝႃႈၼႆၵေႃႈ ၶတ်းၸႂ်ႁဵတ်းၵၢၼ်တြႃး ႁဵတ်းတိၵ်းတိၵ်း မၼ်းပဵၼ်ၶၢဝ်းယၢမ်းတီႈၵမ်းလိုၼ်းသုတ်းယဝ်ႉ။ ၸင်ႇဝႃႈ မၼ်းပဵၼ်ၶၢဝ်းယၢမ်းတီႈမီးၵႃႈၶၼ် ပုၼ်ႈတႃႇဢတ်ႉတႁိတ ပုၼ်ႈတႃႇတူဝ်ၸႂ်ၸဝ်ႈၵဝ်ႇတႄႉတႄႉ။ ၼႂ်းၶၢဝ်းတၢင်း 50 ထိုင် 75 ၼႆႉ တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းဢမ်ႇပေႃးလီဝူၼ်ႉသင်ၼမ် ဢမ်ႇပေႃးလီၵႂႃႇၶဝ်ႈၸႂ်သင်ၼမ်ဢဝ်ဢႃႈ။ ပေႃးဝႃႈ ပေႃးမီးလုၵ်ႈမီးလၢၼ်မီးသင်ၵေႃႈ မၼ်းၵေႃႈပေႉတူဝ်ႁင်းၽႂ်ႁင်းမၼ်း ယူႇၵႂႃႇႁင်းၽႂ်ႁင်းမၼ်းၼႆဝႃႇ။ မၢင်ၽဝ်ႇမၢင်ၸိူဝ်ႉမၢင်လွင်ႈၼႆႉၵေႃႈ ႁဝ်းလူဝ်ႇမေႃပွႆႇဝၢင်းၼႃႇ။ ဢၼ်ၼႆႉ မၼ်းပဵၼ်ၵႂၢမ်းသွၼ်ၽြႃးပဵၼ်ၸဝ်ႈႁေႃးဝႆႉၼၼ်ႉလႄႈ ဢမ်ႇၸႂ်ႈဝႃႈမႃးထုၼ်ဢဝ်။ ဝၢႆးသေၼၼ်ႉၵႂႃႇဢဝ်ၼႆႉ ပေႃး 80 ၶိုၼ်ႈယဝ်ႉၼႆၵေႃႈ ဢမ်ႇၸၢင်ႈႁဵတ်းႁိုဝ်။ တီႈႁႅင်းၵေႃႈ ယၢပ်ႇမႃးလွႆးလွႆးဢဝ်ဢႃႈ။ ဢႃႇယုဢသၢၵ်ႈၵေႃႈ ပိင်ႇၺႃႇတၢင်းႁူႉတၢင်းမေႃၵေႃႈ ၶႂ်ႈထိုၵ်းၶႂ်ႈထိူင်းမႃးဢဝ်ဢႃႈ။ ပေႃးတေဝႃႈတႄႉတႄႉၼႆႉ တီႈၽြႃးပဵၼ်ၸဝ်ႈ ၶႂ်ႈဝႃႈၼၼ်ႉ ၶႂ်ႈႁေႃးၼၼ်ႉၼႆၵေႃႈ ဢၼ်လမ်ႇလွင်ႈလိူဝ်သေပိူၼ်ႈၼၼ်ႉ တႃႇတေပဵၼ် မၵ်ႉဢရိယႃႇ ၽူဝ်ႇဢရိယႃႇ တီႈၵေႇသုတ်းမၼ်းၼႆၵေႃႈ ပဵၼ်ရႁၼ်းတႃႇၼႆၵေႃႈ ၵိုင်ႇတၢၼ်ႇထုၵ်ႇလီပဵၼ်ဢရိယႃႇယူႇ။ ၵိူတ်ႇမႃးၺႃး သႃႇသၼႃႇပုတ်ႉထယဝ်ႉၼႆၼႆႉ ဢရသႃႇတြႃးပဵၼ်ႁိုဝ်ၵေႃႈ ဢမ်ႇႁူႉၼႆႉ ဢမ်ႇလႆႈၸိမ်းတူၺ်း ဢမ်ႇလႆႈႁူႉ။ ဢၼ်ၼၼ်ႉၵေႃႈ ပွင်ႇဝႃႈ ၵလၢတ်ႇၵလူဝ်ႇၵႂႃႇ မၼ်းသုမ်းပႅတ်ႈယဝ်ႉ။ ယူႇလၢႆဢၼ် ႁဝ်းမႃးႁဵတ်းၵၢၼ်ဝိပသ်သၼႃႇၼႆႉ ထမ်းမီးႁႂ်ႈႁၼ် ထမ်းၸႂ်ႁႂ်ႈႁူႉ တုၵ်ႉၶတီႈမၼ်းမီးယူႇၼႆႉ ႁႂ်ႈႁၼ် ထမ်းၸႂ်ႁႂ်ႈႁူႉ ႁူႉဝႃႈ တုၵ်ႉၶတီႈမၼ်းပဵၼ်ယူႇၼႆႉ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ မၼ်းၵေႃႈမီးသွင်ၶေႃႈဝႆႉၼၼ်ႉၵေႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းပဵၼ်လွင်ႈတၢင်းသုၶတီႈလႄႈ မၼ်းပဵၼ်ၵွင်တုၵ်ႉၶလူင်ဢႃႈ။ မၼ်းၶႂ်ႈၽဝ်ၶႂ်ႈ သင်ယူႇၵေႃႈယဝ်ႉ ဢမ်ႇၶႂ်ႈၽဝ်ၶႂ်ႈသင်ယူႇၵေႃႈယဝ်ႉ မၼ်းၵေႃႈပဵၼ်တုၵ်ႉၶၵူၺ်းၼင်ႇၵဝ်ႇ။ ၵူၺ်းၵႃႈ ပေႃးႁဝ်းၸဵဝ်းယွမ်းႁပ်ႉမၼ်းငၢႆႈ ၸဵဝ်းႁူႉလွင်ႈမၼ်းငၢႆႈ ၸဵဝ်းဢဝ်မႃးဝူၼ်ႉငၢႆႈၼႆၵေႃႈ မၼ်းၵေႃႈၸဵဝ်းပူၼ်ႉဝႆးၼၼ်ႉၼႃႇ။ ပေႃးပွႆႇယူႇၸိူင်ႉၼႆၵေႃႈ မၼ်းတေဢမ်ႇမီးတၢင်းပူၼ်ႉလႆႈဢႃႈ။ ၸင်ႇဝႃႈ ႁဝ်းၶႂ်ႈပူၼ်ႉတုၵ်ႉၶ ႁဝ်းသမ်ႉၶႂ်ႈပူၼ်ႉၸဵပ်း ႁဝ်းသမ်ႉဢမ်ႇႁဵတ်းၵၢၼ်တႃႇတေပူၼ်ႉမၼ်းၼႆ မၼ်းၵေႃႈဢမ်ႇပူၼ်ႉလႆႈၼင်ႇၵဝ်ႇ။ ႁဝ်းသမ်ႉဢမ်ႇႁဵၼ်းႁူႉမၼ်း ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃး ဢမ်ႇၶႂ်ႈႁၼ်မၼ်း ၶႂ်ႈပၢႆႈမၼ်းယူႇလီလီ တႄႉၵေႃႈသမ်ႉပၢႆႈ ၵိူဝ်ၵေႃႈသမ်ႉၸမ်ၶႃႈၼၼ်ႉယူႇ လႅၼ်ႈၵိူဝ်ၵေႃႈသမ်ႉၸမ်ၶႃႈၼၼ်ႉယူႇ မိူၼ်ၼင်ႇငဝ်းလႅၼ်ႈၸွမ်းၵူၼ်ႈႁဝ်းလီလီ။ ၸင်ႇဝႃႈ ပေႃးၶႂ်ႈပူၼ်ႉတုၵ်ႉၶ ပေႃးၶႂ်ႈပူၼ်ႉၸဵပ်းတႄႉတႄႉၼႆၵေႃႈ တေလႆႈႁဵၼ်းႁူႉလႄႈ ယူႇၸွမ်းမၼ်းလႆႈ။ ပေႃးႁဝ်းၵူဝ်ၸဵပ်း ဢမ်ႇၶႂ်ႈႁၼ်ၸဵပ်း ဢမ်ႇၶႂ်ႈထူပ်းၸဵပ်း ပေႃးႁဝ်းတေလႆႈၸဵပ်းလီလီဢႃႈ။ ပေႃးႁဝ်းၵူဝ်လွင်ႈတၢင်းတၢႆ ႁဝ်းဢမ်ႇၶႂ်ႈ ႁဝ်းသမ်ႉႁႃတႃႇတေဢွၵ်ႇပူၼ်ႉတၢင်းတၢႆ ႁဝ်းတေလႆႈတၢႆလီလီဢႃႈ။ ပေႃးႁဝ်းၵူဝ်တုၵ်ႉၶ ဢမ်ႇၶႂ်ႈႁၼ်တုၵ်ႉၶ ဢမ်ႇၶႂ်ႈၺႃးတုၵ်ႉၶ ႁဝ်းတေလႆႈတုၵ်ႉၶလီလီဢႃႈ။ ၸင်ႇဝႃႈ ၵၢၼ်တီႈႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇ မိူဝ်ႈလဵဝ်ၼႆႉ ၼင်ႇႁိုဝ်လႄႈႁဝ်းတေဢမ်ႇၵိူတ်ႇထႅင်ႈ ၼင်ႇႁိုဝ်လႄႈႁဝ်းတေဢမ်ႇထဝ်ႈ ၼင်ႇႁိုဝ်လႄႈႁဝ်းတေဢမ်ႇပဵၼ် ၼင်ႇႁိုဝ်လႄႈႁဝ်းတေဢမ်ႇတၢႆ ႁဝ်းၸင်ႇတေမႃးႁႃတြႃးတီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ ႁွင်ႉဝႃႈ ဢမတ ဢမတ ဢမတထၢတ်ႈ ႁွင်ႉဝႃႈ ၼိၸ်ႉၸ သၼ်ႇတိ သုၶ ဢမတ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆၼႆႉ ႁဝ်းတေလႆႈၵိူတ်ႇ ၵိူတ်ႇယဝ်ႉထဝ်ႈ ထဝ်ႈယဝ်ႉပဵၼ် ပဵၼ်ယဝ်ႉတၢႆ။ ၵူၺ်းၵႃႈ တႃႇတေပဵၼ်ၵူၼ်း မၼ်းသမ်ႉယၢပ်ႇၼႃႇ လႃးလႃးလူး မၼ်းဢမ်ႇၸႂ်ႈငၢႆႈငၢႆႈၼႃႇ။ ဢၼ်ၶိုၼ်ႈၼႆႉ မၼ်းယၢပ်ႇၼႃႇ ဢၼ်လူင်းသမ်ႉဝႆးၼႃႇလူး။ တႃႇႁဝ်းတေလူင်းၼၼ်ႉ ပေႃးႁဝ်းၸဵပ်း ႁဝ်းၵူၼ်ႉ ႁဝ်းၶိုၼ်ႈမႃးႁၼ်လီလီဢႃႈ ၸႂ်ႁဝ်းၼႆႉ မိူဝ်ႈၼၼ်ႉၼႆႉ မၼ်းဝတ်ႉလႆႈၵမ်းလဵဝ် မၼ်းတႅၵ်ႈၼိူင်းလႆႈၵမ်းလဵဝ်ဢႃႈ။ မိူဝ်ႈမၼ်းတုၵ်ႉၶၼႃႇၼႃႇ မိူဝ်ႈမၼ်းၸဵပ်းၼႃႇၼႃႇ မိူဝ်ႈမၼ်းလိူဝ်ဢူၵ်းလိူဝ်ၸႂ်ၼႃႇၼႃႇ ပေႃးႁၼ်မႃးလီလီၼႆႉ ၸႂ်ၼႆႉပဵၼ်တေႃးသ ပဵၼ်မေႃးႁ မႃႇၼ ႁၼ်လီလီၼႃႇ။ ၸႂ်တီႈမၼ်းၵိူတ်ႇၶိုၼ်ႈယူႇၸိူင်ႉၼၼ်ၼႆႉ မၼ်းသမ်ႉတေဢွၼ်ႁဝ်းၵႂႃႇတၢင်းလႂ်လႃႇ တၢင်းတႂ်ႈၼႆႉၼႃႇ။ လိူဝ်သေတၢင်းတႂ်ႈၼႆႉ ဢမ်ႇမီးဢၼ်လႂ်ထႅင်ႈ။ ၵွပ်ႈၼၼ် ပေႃးမႃးၽိုၵ်းဝႆႉၼႆ မၼ်းၶႂ်ႈၸဵပ်းၵေႃႈၸဵပ်း ၶၢၼ်ၸႂ်ၵေႃႈၶၢၼ်ၸႂ်။ ႁဝ်းလူဝ်ႇလႆႈၽိုၵ်း တႃႇတေပဵၼ် ဢလေႃးၽ ဢတေႃးသ ဢမေႃးႁ ဢမႃႇၼ။ တႃႇတေၽိုၵ်းလႆႈ ဢလေႃးၽ ဢတေႃးသ ဢမေႃးႁ ဢမႃႇၼၼၼ်ႉၼႆႉ တေလႆႈႁဵတ်းႁိုဝ်လႃႇ၊ တေလႆႈႁူမ်ၸူမ်းႁပ်ႉတွၼ်ႈ။ မၼ်းၶႂ်ႈၸဵပ်းၵေႃႈၸဵပ်း ၶၢၼ်ၸႂ်ၵေႃႈၶၢၼ်ၸႂ် မၼ်းဢမ်ႇၸႂ်ႈႁဝ်း ဢၼတ်ႉတ။ မၼ်းမႃးတီႈတူဝ် မၼ်းဢမ်ႇၸႂ်ႈတူဝ်ႁဝ်း ဢၼတ်ႉတ။ ၸုၼ်ႉၸုၼ်ႉၼႆႉ ၽႃႇဝၼႆႉ တိၵ်းတိၵ်း မႃးတီႈတူဝ်ၵေႃႈယဝ်ႉ မႃးတီႈၸႂ်ၵေႃႈယဝ်ႉ မႃးတီႈၸဵပ်းၵေႃႈယဝ်ႉ မၼ်းဢမ်ႇၸႂ်ႈႁဝ်း ႁိုဝ်ၸိူဝ်းလွင်ႈ မၼ်းၶႂ်ႈပဵၼ်သင်ၵေႃႈ ဢမ်ႇမီး လွင်ႈၸႂ်တေႃးသၼႆႉ ၸႂ်လမ်ၼႆႉ ဢမ်ႇမီး။ ႁူမ်ၸူမ်းတႃႇတေႁပ်ႉဝႆႉသေႇသေႇ ဢၼ်ၸဵပ်းဢၼ်တုၵ်ႉၶၼႆႉ ဢၼ်ၼႆႉၵေႃႈ လီၽိုၵ်းဝႆႉၼႃႇၶႃႈ။ ပေႃးႁဝ်းဢမ်ႇတၼ်းသင်ၼႆၼႆႉ ပေႃးမၼ်းၸဵပ်းမၼ်းၵူၼ်ႉၶိုၼ်ႈမႃးၼႆႉ ဢဝ် ၸႂ်ၼႆႉပဵၼ်တေႃးသ ပေႃးၶႂ်ႈႁွင်ႉ ပေႃးၶႂ်ႈသၼ်ႇ ပေႃးသၼ်ႇလႆႈ ပေႃးၶႂ်ႈႁွင်ႉလႆႈ ပေႃးၶႂ်ႈထဵင်ၵေႃႈ ပေႃးတေထဵင်ဢႃႈ။ ၵူၺ်းၵႃႈ မၼ်းၸၢင်ႈႁဵတ်းႁိုဝ်ၼႃႇ။ ၼႂ်းၸႂ်ၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးမၼ်းၸဵပ်း မၼ်းလိူဝ်ဢူၵ်းလိူဝ်ၸႂ်မႃးၼႆ ၸႂ်တေႃးသၼႆႉၵိူတ်ႇ။ မၼ်းႁၼ်လီလီဢႃႈ ၸႂ်တေႃးသၼႆႉ။ ႁဝ်းၵေႃႈယွမ်းဢႃႈ။ ႁဝ်းတေၵႂႃႇတတ်းတေႃးသတေႃႇၽႂ်။ တေႃးသတေႃႇတူဝ်ႁဝ်းၵေႃႈ သမ်ႉဢွၼ်ႁဝ်းလူင်းတၢင်းတႂ်ႈၵၼ်ၼႃႇ၊ မိူၼ်ၼင်ႇႁဝ်းဝႅၵ်ႇမၢၵ်ႇႁိၼ်လူင်းၼၼ်ႉၼႃႇ၊ ၶိုၼ်ႈလွႆဢမ်ႇၵႃး သမ်ႉဝႅၵ်ႇမၢၵ်ႇႁိၼ်၊ မၢၵ်ႇႁိၼ်သမ်ႉဢမ်ႇမီးၵႃႈမီးၶၼ်သင်။ ဢမ်ႇၸၢင်ႈၵႂႃႇၶၢႆ ဢမ်ႇၸၢင်ႈၵႂႃႇလႆႈသင်မၼ်း၊ ပဵၼ်ၵွင်ၼၵ်းလူင်မႃးလၢႆၼႆႉ။ သမ်ႉတေဢဝ်ၵႂႃႇၸႂ်ႉသင်ၵေႃႈ ဢမ်ႇဢဝ်ၸႂ်ႉလႆႈ။ ပဵၼ်မၢၵ်ႇႁိၼ် မီးၵႃႈမီးၶၼ် ပဵၼ်မၢၵ်ႇႁိၼ်ပဝ်ႇၽၢင်ၼႆႉ။ လွင်ႈတၢင်းဢၵုသူဝ်ႇ မိူၼ်ႁဝ်းၶိုၼ်ႈလွႆဝႃႈ။ ပေႃးႁဝ်းဝူၼ်ႉလွင်ႈတၢင်းတေႃးသၼႆႉၵေႃႈ သမ်ႉၶိုၼ်းဢဝ်မၢၵ်ႇႁိၼ်ဝႅၵ်ႇဝႆႉ ဝႅၵ်ႇဝႆႉဢမ်ႇၵႃးၼႆႉ မၼ်းၶိုၼ်ႈလွႆထႅင်ႈ မၼ်းၶိုၼ်ႈလႆႈၼင်ႇၵဝ်ႇဢႃႈ။ ပေႃးမၼ်းၼမ်ပဵၼ်ၼမ်မႃးတိၵ်းတိၵ်းၼႆႉ သမ်ႉဝႅၵ်ႇဢၼ်လဵဝ်လူး။ ပေႃးတေႃးသၵိူတ်ႇၼိုင်ႈပွၵ်ႈၼႆႉၵေႃႈ ဝႅၵ်ႇၼိုင်ႈႁူၺ်ႇဢႃႈ၊ သွင်ပွၵ်ႈၵေႃႈ ဝႅၵ်ႇသွင်ႁူၺ်ႇၼႃႇ၊ မၼ်းတေလၢႆပွၵ်ႈၵေႃႈဢမ်ႇႁူႉ။ ပေႃးၼမ်ပဵၼ်ၼမ်မႃးၼႆႉ မၼ်းတေဢွၼ်ႁဝ်းၵိင်ႇလူင်းတၢင်းတႂ်ႈဢႃႈ၊ မၼ်းဝႅၵ်ႇလၢႆလၢႆ၊ တိုၼ်းဝႅၵ်ႇၵေႃႈ သမ်ႉတိုၼ်းမတ်ႉဝႆႉၸွမ်းတူဝ်ၵူင်တူၵ်း မၢၵ်ႇႁိၼ်ၼၼ်ႉ သမ်ႉၵိင်ႇၼႆလႄႈ ၵမ်းလိုၼ်းသုတ်းမႃးၵေႃႈ ဢမ်ႇပေႉၵေႃႈ ၵႃႈလႆႈပွႆႇမၼ်းၵိင်ႇတူၵ်းၼၼ်ႉ။ ၸႂ်ႁဝ်းၼႆႉ ပဵၼ်ၸိူင်ႉၼၼ်ဝႃႈ၊ ဝူၼ်ႉတူၺ်းလီလီ။ ၸႂ်တီႈဢၼ်မၼ်းပဵၼ်တေႃးသ ပေႃးမၼ်းၸဵပ်းမၼ်းသႅပ်ႇမႃး မၼ်းႁၼ်လီလီဢႃႈ။ တေႃးသၼႆႉ မၼ်းပဵၼ်ႁိုဝ်။ လေႃးၽၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ မၼ်းၵေႃႈမိူၼ်ၼင်ႇမၢၵ်ႇႁိၼ်ၼႆႉလႄႈ ဝႅၵ်ႇဝႆႉၼင်ႇၵဝ်ႇ မတ်ႉဝႆႉတင်းၼင်ႇၵဝ်ႇ လေႃးၽၼၼ်ႉ။ ပေႃးၼမ်ပဵၼ်ၼမ်မႃးၼႆၵေႃႈ ၸၼ်လူင်းတၢင်းတႂ်ႈတင်းၵမ်းၼႆၵေႃႈ မေႃးႁမိူၼ်ၵၼ် မႃႇၼ တိတ်ႉထိမိူၼ်ၵၼ် ၸၼ်လူင်းတၢင်းတႂ်ႈ။ ၵမ်းၼႆႉ ယူႇယူႇ ၶုၵ်းၸႂ်လႆႈၵုသူဝ်ႇတၢင်းလီ ႁူမ်ၸူမ်းၸူမ်း လွင်ႈတႃႇၼလႄႈသင် လွင်ႈသီႇလလႄႈသင် လွင်ႈသမထလႄႈသင် ၵူၺ်းၵႃႈ မၼ်းၼၢၼ်းမီးၼႃႇ ဢၼ်ၼႆႉၼႆႉ 10,000 100,000 မၼ်းတေမီးမွၵ်ႈၼိုင်ႈၵေႃႉၵႃႈ ဢၼ်ပီႇတိ ႁူမ်ၸူမ်းၸွမ်း လွင်ႈတၢင်းလူႇတၢင်းတၢၼ်း ႁူမ်ၸူမ်းၸွမ်း တီႈဢၼ်ၸဝ်ႈၵဝ်ႇမီးသိၼ်ဝႆႉၼၼ်ႉ မၼ်းမီးၵႄႇ။ ဢၼ်လႆႈသမထၼၼ်ႉၼႆႉၵေႃႈ မီးၵႄႇၼင်ႇၵဝ်ႇ သမ်ႉၶႅၼ်းၵႄႇဢႃႈ။ မၼ်းသမ်ႉမိူၼ်ႁိုဝ်လႃႇ တေလႆႈဝႃႈပဵၼ်တူဝ်ပဝ်ႇ ဝႃႈၶိုၼ်ႈၼႃႈ ဢမ်ႇၸႂ်ႈဝႃႈ။ ၵူၼ်းမီးတႃႇၼၼႆႉၵေႃႈ မၼ်းမိူၼ်ၼင်ႇ ဢဝ်ၵွၼ်ႈငိုၼ်းၼႆႉလႄႈ သႂ်ႇထူင်ဝႆႉ။ ၵူၺ်းၵႃႈ တႃႇတေဝူၼ်ႉလႆႈလွင်ႈတၢင်းၵုသူဝ်ႇၼႆႉ မၼ်းဝူၼ်ႉလႆႈၵႄႇၼႃႇ မၼ်းဝူၼ်ႉလႆႈၼမ်။ ဢၼ်ၸဝ်ႈၵဝ်ႇလႆႈႁဵတ်းသင်မႃးဝႆႉၼမ်ၼမ်ၼႆႉ မၼ်းၶုၵ်းၸႂ်လႆႈ။ ဢၼ်မၼ်းတေမီးပီႇတိ ႁူမ်ၸူမ်းၸွမ်းၼႆႉလႄႈ ၵႆၵႆ မၼ်းတေမီးၼိုင်ႈပွၵ်ႈၼိုင်ႈတီႈ။ ဢၼ်ၼႆႉပွင်ႇဝႃႈ ပဵၼ်ငိုၼ်းၼႆႉလႄႈ ဢဝ်သႂ်ႇဝႆႉ။ ဢၼ်တီႈတူဝ်ၸဝ်ႈၵဝ်ႇမီးသိၼ်သီႇလဝႆႉသေႇသေႇ မိူၼ်ၼင်ႇ ပဵၼ်ႁိုဝ် မိူၼ်ၼင်ႇဢဝ်ၶမ်း ၶမ်းၼႆႉမီးၵႃႈၶၼ်လိူဝ်ငိုၼ်းၼေႃႈ။ မိူၼ်ၼင်ႇဢဝ်ၶမ်းဝႆႉ ပေႃးမီးသိၼ် ၵူၺ်းၵႃႈမၼ်းသမ်ႉၵႄႇၼႃႇ တႃႇတေမီးသိၼ်တႄႉတႄႉၼၼ်ႉၼႃႇၼႆႉ။ ၵေႃႈၼႆ ၵူၼ်းတီႈလႆႈသမထၼၼ်ႉ လႆႈၸၢၼ်ႇသမႃႇပၢတ်ႈၸိူဝ်းၼၼ်ႉ သမ်ႉမိူၼ်ၼင်ႇလႆႈသႅင်ဝႃႈ။ ၵူၺ်းၵႃႈ ဢဝ်သႅင်ၼႆႉဝႆႉၼႂ်းထူင်ၼင်ႇၵဝ်ႇ။ ပေႃးထိုင်မိူဝ်ႈတၢႆမိူဝ်းၼႆႉၵေႃႈ ထိုင်ၵႂႃႇႁွတ်ႈထိုင်ပၢႆၼႆႉ ပိူၼ်ႈႁွင်ႉဝႃႈ ထိုင်တီႈႁွတ်ႈထိုင်လွႆယဝ်ႉၼႆႉၵေႃႈ မၼ်းသမ်ႉၸၢင်ႈဢွၼ်ႁႂ်ႈမၼ်းပူၼ်ႉယူႇ။ မၼ်းၵေႃႈလႆႈၸႂ်ႉငိုၼ်းမၼ်းယူႇ။ ထိုင်ငိုၼ်းသဵင်ႈ မၼ်းပွၵ်ႈၶိုၼ်းႁိူၼ်းၵဝ်ႇ၊ ထိုင်ၶမ်းသဵင်ႈ မၼ်းပွၵ်ႈၶိုၼ်းႁိူၼ်းၵဝ်ႇ၊ ထိုင်သႅင်သဵင်ႈ မၼ်းပွၵ်ႈၶိုၼ်းႁိူၼ်းၵဝ်ႇ။ ၵူၺ်းၵႃႈ လွင်ႈၵၢၼ်ႁႃတြႃးၼႆႉ ဢမ်ႇမီးမၢၵ်ႇႁိၼ် ဢမ်ႇမီးငိုၼ်း ဢမ်ႇမီးၶမ်း ဢမ်ႇမီးရတၼႃႇၵႅဝ်ႈမျၢတ်ႈဢၼ်လႂ်၊ ပွႆႇၽႃႈဝၢင်းပႅတ်ႈသဵင်ႈသဵင်ႈ လွတ်ႈလွတ်ႈလႅဝ်းလႅဝ်း ၵႂႃႇၵေႃႈၸဵဝ်းထိုင်ဝႆးလိူဝ်ပိူၼ်ႈ။ ၵွပ်ႈပိူဝ်ႈမၼ်းဢမ်ႇမီး မၼ်းဢမ်ႇပႅၵ်ႇသင်ဝႆႉ၊ ၵႂႃႇၸွမ်းတႃႈၸွမ်းတၢင်းၵေႃႈ ဢမ်ႇမီးၽေးမီးၽႆး။ ပေႃးႁဝ်းမီးငိုၼ်းမီးၶမ်း မီးၵႅဝ်ႈမီးသႅင် ဢမ်ႇသၢင်ႇထုၵ်ႇ ပေႃးၵႂႃႇၸွမ်းတၢင်းၼႆ ၸူၼ်လၵ်ႉဢဝ်၊ ပေႃးဢမ်ႇလၵ်ႉၵေႃႈ ပိူၼ်ႈတိုၵ်ႉႁႅမ် ပိူၼ်ႈတိုၵ်ႉလၵ်ႉဢဝ် ႁႅမ်ၸဝ်ႈဢဝ်ၶွင် ၸိူင်ႉၼႆၵေႃႈၸၢင်ႈမီး။ လွင်ႈတၢင်းလွတ်ႈလႅဝ်းၵေႃႈ ဢမ်ႇပေႃးလွတ်ႈလႅဝ်းလီ၊ ပေႃးမီးငိုၼ်းမီးၶမ်းမီးသႅင်ၼၼ်ႉ ပိူၼ်ႈယင်းၸၢင်ႈလၵ်ႉၸၢင်ႈၸူၼ် ၸၢင်ႈၶႃႈၸၢင်ႈႁႅမ် ယင်းဢမ်ႇပေႃးၶႂ်ႈလွတ်ႈလႅဝ်းၼင်ႇၵဝ်ႇဢႃႈ။ ပေႃးဢမ်ႇမီးသင်လႃးလႃးၼႆ ၶဝ်ဢမ်ႇၸၢင်ႈဢဝ်သင်ဢႃႈ။ ပေႃးတေဢဝ်ဝႆႉၵေႃႈ တေလဵင်ႉဝႆႉၵေႃႈ သမ်ႉပိူင်ၶဝ်ႈဝႆႉ ဢမ်ႇၸၢင်ႈဢဝ်ႁဵတ်းသင်ၼႃႇ၊ ပိူၼ်ႈသမ်ႉပွႆႇမိူဝ်းၼင်ႇၵဝ်ႇ။ ပေႃးဢမ်ႇမီးသင်ၼႆ ပိူၼ်ႈၵေႃႈဢမ်ႇၶႂ်ႈလႆႈဢႃႈ။ ပေႃးမီးၼႆ ပိူၼ်ႈတေဢဝ်၊ ပေႃးယွၼ်းလီလီ ဢမ်ႇပၼ် ပိူၼ်ႈတေႁႅမ်ဢႃႈ။ မၼ်းပဵၼ်ၼၼ်ၵႃႈ။ ၵူၺ်းဝႃႈ ပေႃးဢမ်ႇမီးသင်လႃးလႃးၼႆ ပိူၼ်ႈၵေႃႈတေဢမ်ႇဝႆႉဢႃႈ။ ဝႆႉၼမ်ၵေႃႈ ပိူင်ၶဝ်ႈၼမ်ၼၼ်ႉၼႃႇ၊ ဝႆႉႁိုင်ၵေႃႈ ပိူင်ၶဝ်ႈႁိုင်ၼၼ်ႉၼႃႇ။ ပိူင်ၶဝ်ႈ ပိူင်ၼမ်ႉ ပိူင်တီႈယူႇၵူၺ်းၼႃႇ၊ ပိူၼ်ႈၶႂ်ႈဝႆႉၼင်ႇၵဝ်ႇဝႃႈ ၸူၼ်ၼၼ်ႉ။ ပေႃးဢမ်ႇမီးသင်လႄႈ ပိူၼ်ႈပွႆႇမိူဝ်းတိၵ်းတိၵ်းဢႃႈ။ ယူႇလၢႆဢၼ်တီႈ ဢၼ်ၶဝ်ဢဝ်ထုတၢင်ႇၵဝ်ႈဝတ်ႉၼၼ်ႉ ၶဝ်ႈထိူၼ်ႇၶဝ်ႈပႃႇ ႁႃတြႃးၸွမ်းထိူၼ်ႇၸွမ်းပႃႇၼၼ်ႉ တိုၼ်းဢမ်ႇပႃးဝႃႈ ငိုၼ်းၼႆႉ ပဵၼ်ငိုၼ်းပဵၼ်ၶမ်း ပဵၼ်ဢၼ်တီႈမၼ်းမီးၵႃႈမီးၶၼ်ၼႆႉ ဢမ်ႇပႃး။ ပေႃးပႃးၼႆႉ မၼ်းဢမ်ႇလွတ်ႈလႅဝ်းၼႃႇ။ ပေႃးၺႃးၸူၼ်ၼႆႉ ၸူၼ်တေႁႅမ်ဢႃႈ၊ ပေႃးဢမ်ႇႁႅမ်ၵေႃႈ တေလၵ်ႉဢႃႈ။ ပၼ်လီလီ ပေႃးဝႃႈမၼ်းမီးတႄႉ မၼ်းတေဢမ်ႇၶႂ်ႈပၼ်ၼေႃႈ။ ႁူႉဝႃႈမၼ်းမီးတႄႉ မၼ်းတေပၼ်ပိူၼ်ႈငၢႆႈငၢႆႈ မၼ်းၵေႃႈတေဢမ်ႇပၼ်ၼင်ႇၵဝ်ႇ။ ပေႃးမၼ်းပႃးၸွမ်းတူဝ်ပႅတ်ႈ လႄႈ ပိူၼ်ႈႁႃတြႃးၼႆႉ ဢမ်ႇမီးသင်ဢႃႈ၊ လိူဝ်သေၶူဝ်းၸႂ်ႉၶူဝ်းသွႆ ဢၼ်ထုၵ်ႇလီၸႂ်ႉလႆႈၵူၺ်း။ ပေႃးၵႂႃႇတၢင်းလႂ်ၵေႃႈ မၼ်းလွတ်ႈလႅဝ်းၼႃႇ။ ပိူၼ်ႈမႃးၵူတ်ႇတႄႉ မၼ်းဢမ်ႇမီးသင်ၵေႃႈ ပိူၼ်ႈဢမ်ႇဢဝ်ၼႃႇ ၸူၼ်ၼၼ်ႉ။ မၼ်းမိူၼ်ၼၼ်ဝႃႈ။ ၵၢၼ်ႁဵတ်းႁဝ်းႁဵတ်းၵၢၼ်ဝိပသ်သၼႃႇၼႆႉၼႃႇ ၼင်ႇၵဝ်ႇ ၸင်ႇဝႃႈ ၸုၼ်ႉပႅတ်ႈ ၽႃႈပႅတ်ႈ သဵင်ႈသဵင်ႈ၊ မၢၵ်ႇႁိၼ်ၵေႃႈဢမ်ႇဢဝ် ငိုၼ်းၵေႃႈဢမ်ႇဢဝ် ၶမ်းၵေႃႈဢမ်ႇဢဝ် သႅင်ၵေႃႈဢမ်ႇဢဝ် လိူဝ်သေတူဝ်ပဝ်ႇဝႆႉၵႂႃႇ။ ဢၼ်လႂ်ပွၵ်ႇမႃးၼႆႉၵေႃႈ ဢမ်ႇပႅၵ်ႇ၊ ဢၼ်လႂ်မၼ်းပဵၼ်ၶွင်ၼၵ်းၵေႃႈ တိုၼ်းဢမ်ႇပႅၵ်ႇဢႃႈ။ ၵေႃႈတႄႉသႂ်ႇၶူဝ်းၼုင်ႈၶူဝ်းဝႆၸဝ်ႈၵဝ်ႇဝႆႉၵႂႃႇတိၵ်းတိၵ်းဢႃႈ။ ဢၼတ်ႉတဝႃႈၼၼ်ႉ ဢထိပ်ႉပႄႇမၼ်းၼႆႉမိူၼ်ၼၼ် ၶႂၢမ်းမၢႆမၼ်းၼႆႉမိူၼ်ၼၼ်။ ႁၢင်ႈၽၢင်မၼ်းၼႆႉ မိူၼ်ၼင်ႇ တႃႇမၼ်းတေၵႂႃႇ ဢၼ်ၼႆႉ ပေႃးပဵၼ်ၼၼ်ၼႆ ၶေႉၵၼ်ၶိုၼ်ႈလွႆၵေႃႈ ၵူၼ်းမီးသင် ဢမ်ႇပႃးသင်ၼႆ မၼ်းၶိုၼ်ႈဝႆးလိူဝ်ပိူၼ်ႈဢႃႈ၊ မၼ်းတေႁွႆႈလွၼ်ႉတၢင်းဢႃႈ။ ၵူၼ်းဢၼ်ပႃးၶွင်ၼၵ်းတႄႉ မၼ်းငၢႆႈငၢႆႈ ဝူၼ်ႉတူၺ်းလီလီ။ ဢၼ်မီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇယူႇ လႄႈသင်ၸိူဝ်းၼႆႉ မၼ်းၼၵ်းၼႃႇ။ ပေႃးၼၵ်းၵေႃႈ တေလႆႈႁဵတ်းႁိုဝ်လႃႇ၊ ပေႃးၼၵ်းၵေႃႈ ဢဝ်ဝၢင်း မၼ်းတေလီဝႃႈဝႃႈ ဢမ်ႇလူဝ်ႇမီးသင်ၼႆ ၵႂႃႇတိၵ်းတိၵ်းဢႃႈ။ ဢထိပ်ႉပႄႇ ၶႂၢမ်းမၢႆၶွင်ဢၼတ်ႉတၼၼ်ႉ ဢမ်ႇဢဝ်သင်ၼႃႇ။ ၵမ်းလိုၼ်းသုတ်းမႃး တေႃႇထိုင်ႁွတ်ႈပၢႆဝႃႈ တူဝ်ၸဝ်ႈၵဝ်ႇၼႆႉၵေႃႈ ယင်းတေဢမ်ႇဢဝ်ဢႃႈ၊ မၼ်းတေဝႃႈဝႃႈၵႃႈႁိုဝ်လႃႇ။ ႁဝ်းဝႃႈ ပေႃးတေဝႃႈၸိူင်ႉၼၼ် မၼ်းသမ်ႉ ဢမ်ႇၸၢင်ႈၼႄၼမ်ႉၼႄတူဝ်မၼ်းလႆႈ။ ဢၼ်ၼႆႉ ႁဝ်းဝႃႈ ၼႄၼမ်ႉၼႄတူဝ်မၼ်းဝႃႈ ပေႃးဢမ်ႇမီးသင်ၼႆ ပေႃးႁဝ်းၶေႉၵၼ်ၶိုၼ်ႈလွႆၼႆ ၵေႃႉလႂ်သမ်ႉတေထိုင်ဝႆးၼႃႇ၊ ၵေႃႉဢၼ်ဝႅၵ်ႇၶွင်ဝႆႉလႄႈ ၵေႃႉဢၼ်ဝႅၵ်ႇၶွင်သင်ၼႆ ဢၼ်လႂ်သမ်ႉတေထိုင်။ ၼႂ်းၵၢင်ၵႄႈ ႁဝ်းၵႂႃႇၸွမ်းသဵၼ်ႈတၢင်း သဵၼ်ႈတၢင်းၼၼ်ႉၼႆႉ သမ်ႉမီးၸူၼ်ႁၢႆႉ သမ်ႉမီးၵူၼ်းႁၢႆႉ မီးၸူၼ်ႁၢႆႉ။ ပေႃးပဵၼ်ၼၼ်ၼႆ ႁဝ်းတေႁဵတ်းႁိုဝ်လႃႇၼႃႇ။ ပေႃးႁဝ်းဢမ်ႇၶႂ်ႈထူပ်းၽေးထူပ်းၶဵၼ် ၼင်ႇႁိုဝ်လႄႈ ႁဝ်းတေႁွတ်ႈဝႆး ၼင်ႇႁိုဝ်လႄႈ ႁဝ်းတေထိုင်ပၢႆလွႆလႆႈၼၼ်ႉ ဢမ်ႇမီးသင်ၼႆၵေႃႈ မၼ်းတေသၵ်ႉသႃႇၼၼ်ႉၼႃႇ။ ဢမ်ႇလူဝ်ႇဝႅၵ်ႇ ဢမ်ႇလူဝ်ႇႁၢမ်သင်ၼႆ မၼ်းတေသၵ်ႉသႃႇၼၼ်ႉၼႃႇ။ ဢၼ်ၼႆႉ ႁဝ်းဝႃႈ ဝူၼ်ႉထတ်းတူၺ်းလီလီ ဢဝ်ၺၢၼ်ႇပိင်ႇၺႃႇႁဝ်း တူၺ်းၶဝ်ႈၵႂႃႇလီလီ။ ၵၢၼ်လဵၼ်ႈႁဝ်း မီးလွင်ႈတၢင်းမႆႈၸႂ် ၵွပ်ႈပိူဝ်ႈယင်းတိုၵ်ႉမီးပိူၼ်ႈ မီးႁဝ်း မီးၵဝ် မီးၶဝ်ၼႆႉ မၼ်းပဵၼ်ၶွင်ၼၵ်းလူင်သဵင်ႈသဵင်ႈၼႃႇ။ ၵၢၼ်လဵၼ်ႈႁဝ်း သိုပ်ႇၶၢဝ်းတၢင်းဝိပသ်သၼႃႇၼႆႉ မၼ်းပဵၼ်ဢုပသၵ်ႉ မၼ်းပဵၼ်ယၢၼ်ႇသူႇ မၼ်းပဵၼ်ၶိူင်ႈတိုၵ်းၸပ်း ၶိူင်ႈမတ်ႉ မၼ်းပဵၼ်ၶိူင်ႈၼၵ်း တီႈဢၼ်ႁဝ်း ဢမ်ႇၸၢင်ႈၽႃႈၸၢင်ႈဝၢင်းမၼ်းလႆႈၼၼ်ႉ။ ပေႃးဢၼတ်ႉတတႄႉတႄႉၼႆႉ ႁဝ်းဝႃႈ လွင်ႈၸႂ်တၢၼ်ႇ ႁဝ်းတေဝူၼ်ႉၼၼ်ႉ တၢၼ်ႇႁဝ်းႁဵတ်းၵၢၼ်တြႃးၼႆႉ မိူဝ်ႈလႂ်မိူဝ်ႈၼၼ်ႉၵႃႈ မိူၼ်ႁဝ်းၼင်ႈတြႃးၼႆႉၵေႃႈ ပေႃးႁဝ်းဝၢင်းလႆႈ မွၵ်ႈၶၼ်ၼၼ်ႉၼႆႉ ၶႅမ်ႉ မၼ်းၵေႃႈတေၸဵဝ်းထိုင်ဝႆး။ တူၺ်းလီလီ ၸႂ်ႁဝ်းၼႆႉ မၼ်းတိတ်းဝႆႉတီႈလႂ် ၶမ်ဝႆႉတီႈလႂ် မၼ်းထူင်ဝႆႉတီႈလႂ် ၼႆႉၵေႃႈ ႁႂ်ႈႁဝ်းၸုၼ်ႉႁဝ်းၽႃႈဝၢင်း ပေႃးဢိတ်း ပေႃးဢိတ်း တေႃႇထိုင် ပေႃးဢမ်ႇမီးသင်ယဝ်ႉၼႆၵေႃႈ ၵႆႉၵႂႃႇသေႇသေႇ ၵႆႉၶိုၼ်ႈယူႇသေႇသေႇၼႆၵေႃႈ မၼ်းတေႁွတ်ႈတႄႉတႄႉၼၼ်ႉၵေႃႈ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇ ႁင်းၽႂ်ႁင်းမၼ်း ဝူၼ်ႉထတ်းတူၺ်းလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်လႄႈဢၼ်ဝူၼ်ႉၼၼ်ႉ ဢၼ်ဝူၼ်ႉလႄႈဢၼ်ႁၼ်ၼၼ်ႉ ႁႂ်ႈပေႃးပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ သႃႇထု သႃႇထု သႃႇထု။